မၢတ်ႉထေႇ ဢၶၢၼ်းလူင် 22။ ၵမ်းၼၼ်ႉ ၸဝ်ႈယေႇသုသမ်ႉ ဢဝ်တင်းၵႂၢမ်းဢုပမႃႇသေလႄႈ ႁေႃးလၢတ်ႈတီႈမူႇၵူၼ်းတင်းလၢႆထႅင်ႈလႄႈဝႃႈ၊ မိူင်းၵၢင်ႁၢဝ်ၸဝ်ႈ ပဵၼ်မိူၼ်ၸိူဝ်ႉၼင်ႇ ၶုၼ်လူင်ပႃးၼိုင်ႈ ႁဵတ်းပွႆးသွင်ႇမၢင်ႇၵလႃႇပၼ်လုၵ်ႈၸၢႆးမၼ်းၼၼ်ႉဢေႃႈ။ ၶုၼ်လူင်ၼၼ်ႉ ပွႆႇၸႂ်ႉၵူၼ်းၸႂ်ႉၵူၼ်းသွႆမၼ်းတင်းလၢႆၵႂႃႇ ႁႂ်ႈလႆႈႁွင်ႉပင်းပီႈၼွင်ႉၶႅၵ်ႇ ဢၼ်လႆႈၽိၵ်ႈပင်းဝႆႉယဝ်ႉၸိူဝ်းၼၼ်ႉဢေႃႈ။ ၵူၺ်းၵႃႈ ၶဝ်ဢမ်ႇၶႂ်ႈမႃးသေၵေႃႉသေၵူၼ်း။ ၶုၼ်လူင်ၼၼ်ႉ သမ်ႉပွႆႇၸႂ်ႉၵူၼ်းၸႂ်ႉၵူၼ်းသွႆမၼ်း တၢင်ႇၵေႃႉတင်းလၢႆထႅင်ႈလႄႈ သင်ႇလၢတ်ႈဝႃႈ၊ ပွႆးသွင်ႇမၢင်ႇၵလႃႇၵဝ်ၼႆႉ မႄးႁႅၼ်းဝႆႉယဝ်ႉ၊ ၸႃႉၸဵမ်ဝူဝ်းလၢႆ၊ တူဝ်ဢၼ်လဵင်ႉဝႆႉပီးလီမၼ်းလီလၢႆၵေႃႈ ႁႅမ်ဝႆႉယဝ်ႉ၊ ၵူႈၸိူဝ်ႉၵူႈပိူင်တၢၼ်းယဝ်ႉ၊ ဢွၼ်ၵၼ်မႃးၶဝ်ႈပွႆးသွင်ႇမၢင်ႇၵလႃႇသေၵမ်း၊ ဝႃႈၼင်ႇၼႆတႃႉ၊ ဝႃႈၼင်ႇၼႆသင်ႇလၢတ်ႈၵႂႃႇဢေႃႈ။ ၵူၺ်းၵႃႈ ပီႈၼွင်ႉၶႅၵ်ႇဢၼ်လႆႈၵႂႃႇၽိၵ်ႈပင်းဝႆႉၸိူဝ်းၼၼ်ႉ ယင်းဢမ်ႇပႃးၸႂ်လႄႈယူႇဢေႃႈ။ ၵေႃႉၼိုင်ႈဢွၵ်ႇၵႂႃႇတီႈတူင်ႈၼႃးပႅတ်ႈ၊ ၵေႃႉၼိုင်ႈဢွၵ်ႇၵႂႃႇႁဵတ်းတၢင်းၵႃႉတၢင်းၶၢႆပႅတ်ႈ။ ၵမ်ႈၽွင်ႈတီႉဢဝ်ၵူၼ်းၸႂ်ႉၵူၼ်းသွႆၸိူဝ်းၼၼ်ႉသေယဝ်ႉ ပေႃႉထုပ်ႉလႄႈဢဝ်တၢႆပႅတ်ႈဢေႃႈ။ ၶုၼ်လူင်ၼၼ်ႉ ၸႂ်မႆႈၶႆႈၸႃႉၼႃႇလႄႈ ၶီႇသိုၵ်းၵႂႃႇယႃႉၽဵဝ်ႈပႅတ်ႈ ၶဝ်ၸိူဝ်းဢၼ်ဢဝ်ဢသၢၵ်ႈၵူၼ်းတၢႆၸိူဝ်းၼၼ်ႉသေလႄႈ ဢဝ်ၽႆးတုတ်ႇဝဵင်းၶဝ်ပႅတ်ႈဢေႃႈ။ ဝၢႆးၼၼ်ႉ ၶုၼ်လူင်ၸင်ႇႁွင်ႉဢဝ်ၵူၼ်းၸႂ်ႉၵူၼ်းသွႆမၼ်းတင်းလၢႆမႃးလႄႈလၢတ်ႈဝႃႈ၊ ပွႆးသွင်ႇမၢင်ႇၵလႃႇတၢၼ်းဝႆႉယဝ်ႉ၊ ပိူဝ်ႈဢၼ်ပီႈၼွင်ႉၶႅၵ်ႇဢၼ်ၵဝ်ၽိၵ်ႈပင်းဝႆႉၸိူဝ်းၼၼ်ႉ ဢမ်ႇထုၵ်ႇတၢၼ်ႇလႄႈ မိူဝ်ႈလဵဝ် ၵႂႃႇၵႃႈတီႈၵူႈၵဵဝ်ႇတၢင်းသေယဝ်ႉ ႁွင်ႉပႃးၵူၼ်းၵႃႈဢၼ်သူထူပ်းႁၼ်ၼၼ်ႉမႃး ၶဝ်ႈပွႆးၼႆႉၼမ်ၼမ်တႃႉ ဝႃႈၼႆ။ ၵႃႈၼင်ႇဢၼ်သင်ႇလၢတ်ႈၼၼ်ႉ ၵူၼ်းၸႂ်ႉၵူၼ်းသွႆၶဝ် ၵႂႃႇၵႃႈတီႈၵူႈၵဵဝ်ႇတၢင်းသေယဝ်ႉ ႁွင်ႉပႃးဢဝ်ၵူၼ်းလီၵူၼ်းၸႃႉ ၵႃႈဢၼ်ၶဝ်ထူပ်းႁၼ်ၼၼ်ႉလႄႈ ပွႆးၼၼ်ႉ တဵမ်ဝႆႉတင်းပီႈၼွင်ႉၶႅၵ်ႇဢေႃႈ။ ၵမ်းၼၼ်ႉ မိူဝ်ႈဢၼ်ၶုၼ်လူင်မႃးတၵ်းလၢတ်ႈၶႅၵ်ႇၸိူဝ်းဢၼ် ၼင်ႈယူႇၵႃႈၼႂ်းပွႆးၼၼ်ႉၸိုင် မၼ်းထူပ်းႁၼ်ၵူၼ်းၵေႃႉၼိုင်ႈ ယင်းဢမ်ႇၼုင်ႈၶူဝ်းပုၼ်ႈပွႆးသွင်ႇမၢင်ႇၵလႃႇလႄႈ ထၢမ်တီႈမၼ်းလႄႈဝႃႈ၊ ၵေႃႉဢိူၺ်း၊ ယင်းဢမ်ႇၼုင်ႈၶူဝ်းပုၼ်ႈပွႆးသွင်ႇမၢင်ႇၵလႃႇလႄႈ ၶဝ်ႈၼင်ႈၵႃႈၼႂ်းပွႆးၼႆႉႁဵတ်းသင်။ မိူဝ်ႈဢၼ်ဝႃႈၼင်ႇၼႆၸိုင် ၵေႃႉၼၼ်ႉ ဢမ်ႇၸၢင်ႈတွပ်ႇသေၶေႃႈသေၵႂၢမ်းလႄႈယူႇဢေႃႈ။ မိူဝ်ႈၼၼ်ႉ ၶုၼ်လူင်မီးဢမိင်ႉတီႈၵူၼ်းဢွၼ်ႇတင်းလၢႆလႄႈဝႃႈ၊ မတ်ႉတိၼ်မတ်ႉမိုဝ်းမၼ်းသေယဝ်ႉ ဢဝ်ပႅတ်ႈၼႂ်းလပ်းသိင်ႇလႄႈ ႁႂ်ႈလႆႈႁွင်ႉႁႆႈ ၵတ်းၶဵဝ်ႈၵတ်းၽၼ်းပုၼ်ႉတႃႉ ဝႃႈၼင်ႇၼႆယဝ်ႉ။ ပိၵ်ႉသမ်ႉ ၶဝ်ၸိူဝ်းဢၼ်လႆႈၶၢမ်ႇတၢင်းဢၼ်ႁွင်ႉပင်းၼၼ်ႉ ၼမ်ၼႃႇသေၵေႃႈ ၶဝ်ၸိူဝ်းဢၼ်လႆႈၶၢမ်ႇတၢင်းဢၼ်လိူၵ်ႈၵဵပ်းဢဝ်ၼၼ်ႉ ၵႄႇၼႃႇဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု သိုပ်ႇလၢတ်ႈလႄႈဝႃႈ၊ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵူၼ်းၵိူင်းၽႃႇရိသႄးၶဝ် ဢွၵ်ႇၵႂႃႇတိူင်ႇပၢင်ႇၵၼ် ၼင်ႇႁိုဝ်တၵ်းလႆႈဢဝ်တင်းၵႂၢမ်းထၢမ်သေၸိူဝ်ႉသေပိူင်လႄႈ ၵၢင်ဢဝ်ၵႂၢမ်းၸဝ်ႈယေႇသုၼၼ်ႉ ပွႆႇၸႂ်ႉတပႄးၶဝ် ဢိၵ်ႇတင်းတပႄးၸဝ်ႈၾႃႉႁေႇရုတ်ႈၵမ်ႈၽွင်ႈ ၵႂႃႇၸူးမၼ်းၸဝ်ႈလႄႈ လဝ်ႈထၢမ်ဝႃႈ၊ သြႃႇၸဝ်ႈ၊ ႁဝ်းၶႃႈႁူႉလွင်ႈဢၼ်ၸဝ်ႈႁဝ်းသိုဝ်ႈတေႃႇလႄႈ သင်ႇသွၼ်ပၼ်သဵၼ်ႈတၢင်းတြႃး ၽြႃးပဵၼ်ၸဝ်ႈ ၸိုဝ်ႈၸိုဝ်ႈၸႂ်ႈၸႂ်ႈဢမ်ႇၵႃး ၸဝ်ႈႁဝ်းမီးသဵတ်ႈၸႃႇလႄႈ ဢမ်ႇထွၵ်ႈလူၺ်ႈၼႃႈၵူၼ်းၵူၺ်းဢမ်ႇၵႃး ယင်းဢမ်ႇၵူဝ်ၽူႈလႂ်သေၵေႃႉသေၵူၼ်းၼၼ်ႉၶႃႈဢေႃႈ။ ပိူဝ်ႈၼႆလႄႈ ၸဝ်ႈႁဝ်းထၢင်ႇၸိူဝ်ႉၼင်ႇႁိုဝ်ၶႃႈ။ လွင်ႈဢၼ်ထမ်းၶွၼ်ႇတီႈၶုၼ်ႁေႃၶမ်းၵေႇသႃႇၼႆႉ ထုၵ်ႇမႅၼ်ႈတြႃးဢုပတေႇႁဝ်းၶႃႈယူႇႁိုဝ်၊ ဢမ်ႇထုၵ်ႇမႅၼ်ႈၶႃႈႁိုဝ် ဝႃႈၼႆ လၢတ်ႈပၼ်ႁဝ်းၶႃႈသေၵမ်းၶႃႈ။ သြႃႇၸဝ်ႈ၊ ႁဝ်းၶႃႈႁူႉလွင်ႈဢၼ်ၸဝ်ႈႁဝ်းသိုဝ်ႈတေႃႇလႄႈ သင်ႇသွၼ်ပၼ်သဵၼ်ႈတၢင်းတြႃး ၽြႃးပဵၼ်ၸဝ်ႈ ၸိုဝ်ႈၸိုဝ်ႈၸႂ်ႈၸႂ်ႈဢမ်ႇၵႃး ၸဝ်ႈႁဝ်းမီးသဵတ်ႈၸႃႇလႄႈ ဢမ်ႇထွၵ်ႈလူၺ်ႈၼႃႈၵူၼ်းၵူၺ်းဢမ်ႇၵႃး ယင်းဢမ်ႇၵူဝ်ၽူႈလႂ်သေၵေႃႉသေၵူၼ်းၼၼ်ႉၶႃႈဢေႃႈ။ ပိူဝ်ႈၼႆလႄႈ ၸဝ်ႈႁဝ်းထၢင်ႇၸိူဝ်ႉၼင်ႇႁိုဝ်ၶႃႈ။ လွင်ႈဢၼ်ထမ်းၶွၼ်ႇတီႈၶုၼ်ႁေႃၶမ်းၵေႇသႃႇၼႆႉ ထုၵ်ႇမႅၼ်ႈတြႃးဢုပတေႇႁဝ်းၶႃႈယူႇႁိုဝ်၊ ဢမ်ႇထုၵ်ႇမႅၼ်ႈၶႃႈႁိုဝ် ဝႃႈၼႆ လၢတ်ႈပၼ်ႁဝ်းၶႃႈသေၵမ်းၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ႁၼ်လွင်ႈဢၼ်ၶဝ်ၸမ်ဢၢင်ႈ ဢၼ်ႁၢႆႉဢၼ်မိူၵ်ႈၼၼ်ႉလႄႈ ၶိုၼ်းလၢတ်ႈလႄႈဝႃႈ၊ သူဢၼ်ပဵၼ်ၵူၼ်းၼႃႈသိုဝ်ႈၸႂ်ၵူတ်ႉၼႆႉဝူၺ်း၊ ႁဵတ်းသင်လႄႈ သူၸမ်ဢၢင်ႈ ၵၢင်ဢဝ်ၵႂၢမ်းၵဝ်ၼင်ႇႁိုဝ်။ ဢဝ်ၶႅပ်းငိုၼ်းဢၼ်ထမ်းၶွၼ်ႇၼၼ်ႉ ၼႄၵဝ်လူး။ ဝႃႈၼင်ႇၼႆလႄႈ ၶဝ်ၵေႃႈ ဢဝ်ငိုၼ်းၶႅပ်းၼိုင်ႈ ပၼ်တီႈမၼ်းၸဝ်ႈဢေႃႈ။ ၸဝ်ႈယေႇသုၵေႃႈ ထၢမ်ၶဝ်လႄႈဝႃႈ၊ ဢၼ်ၼႆႉပဵၼ်ပုင်ႇႁၢင်ႈၽူႈလႂ်၊ တႅမ်ႈၸိုဝ်ႈၽူႈလႂ်ဝႆႉ။ ဝႃႈၼင်ႇၼႆလႄႈ ၶဝ်ၵေႃႈ ၶိုၼ်းလဝ်ႈလၢတ်ႈလႄႈဝႃႈ၊ ပဵၼ်ပုင်ႇႁၢင်ႈ ဢိၵ်ႇတင်းပဵၼ်ၸိုဝ်ႈၶုၼ်ႁေႃၶမ်းၵေႇသႃႇဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ လီယဝ်ႉ၊ ပေႃးပဵၼ်ၼႆၸိုင် ဢဝ်ၶွင်ၶုၼ်ႁေႃၶမ်းၵေႇသႃႇ ပၼ်ၶိုၼ်းတီႈၶုၼ်ႁေႃၶမ်းၵေႇသႃႇတႃႉ၊ ဢဝ်ၶွင်ၽြႃးပဵၼ်ၸဝ်ႈ ပၼ်ၶိုၼ်းတီႈၽြႃးပဵၼ်ၸဝ်ႈတႃႉ။ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၶဝ်လႆႈငိၼ်းၵႂၢမ်းၸဝ်ႈယေႇသု လၢတ်ႈၸိူဝ်ႉၼင်ႇၼၼ်ၸိုင်၊ ၶဝ်ဢၢမ်းၼႃႇလူင်လၢင်ယဝ်ႉ ၸင်ႇၽၢတ်ႇဢွၵ်ႇသေမၼ်းၸဝ်ႈၵႂႃႇဢေႃႈ။ ၼႂ်းဝၼ်းၼၼ်ႉ ၸတုၵႄး ၵိူင်းဢၼ်ဢမ်ႇယုမ်ႇ လွင်ႈတၢင်းဢၼ်ၵူၼ်းတၢႆ လုၵ်ႉၶိုၼ်းလိပ်းၸိူဝ်းၼၼ်ႉ မႃးၸူးတီႈၸဝ်ႈယေႇသုလႄႈ လဝ်ႈထၢမ်ဝႃႈ၊ သြႃႇၸဝ်ႈ၊ တြႃးမူဝ်းသေႇ သွၼ်ဝႆႉလႄႈဝႃႈ၊ ပေႃးသေၵေႃႉသေၵူၼ်း ယင်းဢမ်ႇမီးလုၵ်ႈမီးလၢင်းလႄႈ တၢႆၵႂႃႇၸိုင်၊ ၼွင်ႉၸၢႆးမၼ်း တၵ်းလႆႈသိုပ်ႇဢဝ်မႄႈမၢႆႈၼၼ်ႉ ႁႂ်ႈၸိူဝ်ႉၶိူဝ်းပီႈဢၢႆႈမၼ်း သိုပ်ႇၵႂႃႇဢမ်ႇၶၢတ်ႇ ဝႃႈၼႆ မီးဝႆႉဢေႃႈ။ မိူဝ်ႈလဵဝ် ၵႃႈတီႈႁဝ်းၶႃႈၼႆႉ မီးၶဝ်ပီႈၼွင်ႉၸဵတ်းၵေႃႉၶႃႈဢေႃႈ။ ပီႈဢၢႆႈလူင်ၶဝ် ဢဝ်မေးသေယဝ်ႉ သမ်ႉတၢႆၵႂႃႇၶႃႈဢေႃႈ။ ယင်းဢမ်ႇမီးလုၵ်ႈမီးလၢင်းလႄႈ မေးမၼ်းၵိုတ်းဝႆႉ ပုၼ်ႈၼွင်ႉၸၢႆးမၼ်းယဝ်ႉဢေႃႈ။ မိူၼ်ၼင်ႇၼၼ် ၸႃႉၸဵမ်ၼွင်ႉၸၢႆး ၵေႃႉတမ်းသွင် ၵေႃႉတမ်းသၢမ် ၵေႃႉၼိုင်ႈယဝ်ႉၵေႃႉၼိုင်ႈ သိုပ်ႇဢဝ်မႄႈယိင်းၼၼ်ႉသေၵေႃႈ ယင်းဢမ်ႇမီးလုၵ်ႈမီးလၢင်းလႄႈ တၢႆၵႂႃႇတင်းၸဵတ်းၵေႃႉပီႈၼွင်ႉဢေႃႈ။ တီႈသုတ်းတီႈၵွႆ မႄႈယိင်းၼၼ်ႉၵေႃႈ တၢႆၵႂႃႇဢေႃႈ။ ပိူဝ်ႈၼႆလႄႈ ၼႂ်းဝၼ်းဢၼ်ၵူၼ်းတၢႆလုၵ်ႉၶိုၼ်းလိပ်းၼၼ်ႉ မႄႈယိင်းၵေႃႉၼၼ်ႉ တၵ်းလႆႈပဵၼ်မေးၵေႃႉလႂ်။ ၶဝ်ပီႈၼွင်ႉတင်းၸဵတ်းၵေႃႉ လႆႈဢဝ်မႄႈယိင်းၼၼ်ႉယဝ်ႉၶႃႈဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ ပိူဝ်ႈဢၼ်သူဢမ်ႇႁူႉၵျၢမ်းလိၵ်ႈ ဢိၵ်ႇတင်း တၼ်းၶူဝ်းၽြႃးပဵၼ်ၸဝ်ႈလႄႈ သူၽိတ်းပိူင်ႈတႄႉတႄႉဢေႃႈ။ ၵွပ်ႈၸိူဝ်ႉၼင်ႇႁိုဝ်လႄႈဝႃႈၸမ်ႉ၊ မိူဝ်ႈဢၼ်ၵူၼ်းတၢႆလုၵ်ႉၶိုၼ်းလိပ်းၼၼ်ႉ ဢမ်ႇမီးတၢင်းဢၼ်ဢဝ်ၽူဝ်ဢဝ်မေး။ ၶဝ်ၼၼ်ႉ ပဵၼ်မိူၼ်ၸိူဝ်ႉၼင်ႇတမၢၼ်ႇၵၢင်ႁၢဝ်ၽြႃးပဵၼ်ၸဝ်ႈဢေႃႈ။ ပိူဝ်ႈၼႆလႄႈ လွင်ႈတၢင်းဢၼ်ၵူၼ်းတၢႆလုၵ်ႉၶိုၼ်းလိပ်းၼၼ်ႉ သူဢမ်ႇယၢမ်ႈၽတ်းဢၢၼ်ႇမႅၼ်ႈ ၵႂၢမ်းဢၼ်ၽြႃးပဵၼ်ၸဝ်ႈ ပုင်ႇဢမိင်ႉဝႆႉပၼ်သူၼၼ်ႉႁိုဝ်။ မၼ်းၸဝ်ႈႁေႃးဝႆႉၸမ်ႉ၊ ၵဝ်ပဵၼ်ၽြႃးဢႃႇပြႃႇႁၢမ်ႇ၊ ၽြႃးဢိၸၢၵ်ႈ၊ ၽြႃးယႃႇၵုပ်ႈဢေႃႈ ဢၼ်ဝႃႈၼၼ်ႉ ၶႂ်ႈဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးၶဝ်ၸိူဝ်းဢၼ်တၢႆယဝ်ႉၼၼ်ႉဢမ်ႇၸႂ်ႈ၊ ပဵၼ်ၽြႃးၶဝ်ၸိူဝ်းဢၼ်ဢသၢၵ်ႈလိပ်းယူႇဢေႃႈ။ မၼ်းၸဝ်ႈဝႃႈၼင်ႇၼႆဢေႃႈ။ မိူဝ်ႈဢၼ်မူႇၵူၼ်းတင်းလၢႆ လႆႈငိၼ်းတြႃးၸဝ်ႈၼၼ်ႉၸိုင်၊ ၶဝ်ဢွၼ်ၵၼ်ဢၢမ်းၼႃႇလူင်လၢင်ဢေႃႈ။ မိူဝ်ႈဢၼ်ၵူၼ်းၵိူင်းၽႃႇရိသႄးၶဝ် လႆႈငိၼ်းဝႃႈ ၸဝ်ႈယေႇသု တွပ်ႇၵူၼ်းၵိူင်းၸတုၵႄးၶဝ် သမ်ႉပေႃးႁႂ်ႈၵႂၢမ်းၶဝ်ထၢတ်ႇယဵၼ်ၵႂႃႇၼၼ်ႉ၊ ၶဝ်ၸုတုမ်ၵၼ် မႃးၸူးတီႈမၼ်းၸဝ်ႈ ႁႂ်ႈလႆႈဢဝ်တၢင်းၵႂၢမ်းထၢမ်သေလႄႈ ၵၢင်ဢဝ်ၵႂၢမ်းမၼ်းၸဝ်ႈဢေႃႈ။ ၼႂ်းၶဝ်ၼၼ်ႉ သြႃႇမေႃၵျၢမ်းထမ်ႇမၵေႃႉၼိုင်ႈ လဝ်ႈထၢမ်လႄႈဝႃႈ၊ သြႃႇၸဝ်ႈ၊ ၼႂ်းတြႃးတၢင်းလူင်ၼႆႉ ပိင်းၺၢပ်ႈတြႃးဢၼ်လႂ် ယႂ်ႇမျၢတ်ႈသေပိူၼ်ႈၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၽြႃးပဵၼ်ၸဝ်ႈမႂ်း ထႃႇဝရႃႉၽြႃးၸိုင်၊ မႂ်းတၵ်းလႆႈပႃးတင်းႁူဝ်ၸႂ်မႂ်းသဵင်ႈသဵင်ႈ၊ တင်းၸႂ်ဝိၺိၺ်ႇမႂ်းသဵင်ႈသဵင်ႈ၊ တင်းၵတ်ႉၶၼ်မႂ်းလႄႈ ၺၢၼ်ႇမႂ်းတင်းသဵင်ႈတင်းလူင်သေလႄႈ ႁၵ်ႉဢေႃႈ။ ပိင်းၺၢပ်ႈၶေႃႈၼႆႉ ပဵၼ်ဢၼ်ယႂ်ႇမျၢတ်ႈသေပိူၼ်ႈလႄႈ ပဵၼ်ပိင်းၺၢပ်ႈဢၼ်တီႈၼိုင်ႈဢေႃႈ။ ပိူင်လဵဝ်ၵၼ် ပိင်းၺၢပ်ႈဢၼ်တီႈသွင်ၸမ်ႉ ၵူၼ်းဢၼ်ၸပ်းသႅင်ႇၵၼ်တင်းမႂ်းၼၼ်ႉၸိုင် မႂ်းတၵ်းလႆႈႁၵ်ႉမိူၼ်ၸိူဝ်ႉၼင်ႇတူဝ်ၸဝ်ႈၵဝ်ႇဢေႃႈ။ ၸၢမ်းပိင်းၺၢပ်ႈတြႃးမူဝ်းသေႇ ဢိၵ်ႇတင်း ၸၢမ်းဢၼႃႇၵတိပရေႃးၽႅတ်ႈ ၵႃႈမီးတင်းသဵင်ႈတင်းလူင် ဢိင်တြႃးသွင်ပိူင်ၼႆႉသေလႄႈ တႅမ်ႈဝႆႉဢေႃႈ။ ဝႃႈၼင်ႇၼႆဢေႃႈ။ ယၢမ်းမိူဝ်ႈဢၼ်ၵူၼ်းၵိူင်းၽႃႇရိသႄးၶဝ် ယင်းတိုၵ်ႉၸုတုမ်ၵၼ်ယူႇၼၼ်ႉ ၸဝ်ႈယေႇသု ထၢမ်ၶဝ်လႄႈဝႃႈ၊ သူထၢင်ႇၸဝ်ႈၶရိၸ်ႈ ပဵၼ်ၸဝ်ႈၸိူဝ်ႉၼင်ႇႁိုဝ်၊ ပဵၼ်လုၵ်ႈၽူႈလႂ်။ မိူဝ်ႈဢၼ်ဝႃႈၼင်ႇၼႆၸိုင် ၶဝ်ၶိုၼ်းလၢတ်ႈလႄႈဝႃႈ၊ ပဵၼ်လုၵ်ႈတႃႇဝိတ်ႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဵတ်းသင် ဝိၺိၺ်ႇၸဝ်ႈတိုၵ်းသူၼ်းတႃႇဝိတ်ႈ ႁႂ်ႈႁွင်ႉၸဝ်ႈၶရိၸ်ႈလႄႈဝႃႈ ၸဝ်ႈၵဝ်ၶႃႈ ဝႃႈၼင်ႇၼႆၸိူဝ်ႉၼင်ႇႁိုဝ်။ ၵႂၢမ်းဢၼ်တႃႇဝိတ်ႈဝႃႈၸမ်ႉ၊ ၸဝ်ႈထႃႇဝရႃႉၽြႃး လၢတ်ႈတီႈၸဝ်ႈၵဝ်ၶႃႈလႄႈဝႃႈ၊ ၼင်ႈယူႇၵႃႈတီႈၽၢႆႇၶႂႃၵဝ် တေႃႇႁွတ်ႈ ၵဝ်ဢဝ်ရၢၼ်ႇသူႇမႂ်း ၶျႃးဝႆႉၵႃႈတီႈတႂ်ႈတိၼ်မႂ်းၼၼ်ႉတႃႉ ဝႃႈၼင်ႇၼႆဢေႃႈ။ ပိူဝ်ႈဢၼ်ဝႃႈၼင်ႇၼႆလႄႈ ပေႃးတႃႇဝိတ်ႈယင်းႁွင်ႉဝႃႈ ၸဝ်ႈၵဝ်ၶႃႈ ဝႃႈၼႆယူႇၸိုင် ၸဝ်ႈၶရိၸ်ႈၼၼ်ႉ ပဵၼ်လုၵ်ႈတႃႇဝိတ်ႈလႆႈၸိူဝ်ႉၼင်ႇႁိုဝ်။ မိူဝ်ႈဢၼ်ၸဝ်ႈယေႇသု ထၢမ်ၸိူဝ်ႉၼင်ႇၼႆၸိုင် ၽူႈလႂ်သေၵေႃႉသေၵူၼ်း ဢမ်ႇၶိုၼ်းလဝ်ႈလၢတ်ႈၵႂၢမ်းသေၶေႃႈလႆႈ။ ၸႃႉၸဵမ်မိူဝ်ႈဝၼ်းၼၼ်ႉလႄႈ ၽူႈလႂ်သေၵေႃႉသေၵူၼ်း ဢမ်ႇႁတ်းလဝ်ႈႁတ်းထၢမ်ၵႂၢမ်းသေၸိူဝ်ႉသေမဵဝ်း တီႈမၼ်းၸဝ်ႈထႅင်ႈယဝ်ႉဢေႃႈ။